မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းၼွၵ်ႈမိူင်း ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တေပိုတ်ႇၽုၺ်ႇၸၼ်ႉၸွမ် ၵေႃႉလိၵ်ႈပုတ်ႉထ တီႈႁေႃၸဝ်ႈၾႃႉလူင်သီႇပေႃႉ။ ႁူဝ်ၶေႃႈၶၢဝ်ႇထီႉသွင် ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈ ၶၢဝ်းတၢင်း 5 ပီပၢႆ ၼႂ်းၵႄႈပၢင်တိုၵ်း ၵူၼ်းမိူင်းလူႉတၢႆၸွမ်းသႅၼ်ပၢႆ။ ႁူဝ်ၶေႃႈၶၢဝ်ႇထီႉသၢမ် မိူင်းၶႄႇၽိုၵ်းၽွၼ်ႉၵၢၼ်သိုၵ်းပၼ်မိူင်းရတ်ႉသျႃး ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ တေပိုတ်ႇၽုၺ်ႇၸၼ်ႉၸွမ် ၵေႃႉလိၵ်ႈပုတ်ႉထ တီႈႁေႃၸဝ်ႈၾႃႉလူင်သီႇပေႃႉၼႆ ၸွမ်းၵၼ်ၶႃႈ။ ႁေႃၸဝ်ႈၾႃႉလူင် ဝဵင်းသီႇပေႃႉ မိူင်းတႆးပွတ်းႁွင်ႇ ဢၼ်ၸိုဝ်ႈသဵင်ႁူင်လိုဝ်းလင် ၵိုၵ်းပိုၼ်းတႆးယူႇၼၼ်ႉ ယူႇတီႈမုၵ်ႉၸုမ်းသင်ႇၶတႆး ဢွၼ်ႁူဝ်ၼမ်းၼႃႈသေ တေပိုတ်ႇၽုၺ်ႇၸၼ်ႉၸွမ် ၵေႃႉလိၵ်ႈပုတ်ႉထၵႂႃႇ ဝႃႈၼႆၶႃႈဢေႃႈ။ ၸဝ်ႈၶူးမျၢတ်ႈၼေႃးသီႇပေႃႉ ၵျွင်းၼမ်ႉႁူးၼွႆႉ တႂ်ႈတူင်ႇဝဵင်းသီႇပေႃႉ လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ပီသႃႇသၼႃႇ 2570 ပထမလိူၼ် 8 မူၼ်း ပဵၼ်ဝၼ်းထီႉ 29၊ 8 လိူၼ် 2026 ၼၼ်ႉ ယူႇတီႈမုၵ်ႉၸုမ်းသင်ႇၶၸဝ်ႈ တူင်ႇဝဵင်းသီႇပေႃႉ လႄႈ ၽူႈယႂ်ႇၵူၼ်းလူင် ၼႂ်းဝဵင်းသီႇပေႃႉ လႆႈႁပ်ႉၶေႃႈမႅတ်ႉတႃႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လႄႈ ၸဝ်ႈၶူးမေႃလူင် တီႇဢႃႇ ၶမ်းမၢႆ ထမ်ႇမသႃႇမိ ၽူႈၵေႃႇတင်ႈၸၼ်ႉၸွမ်ပုတ်ႉထမိူင်းတႆး ဝဵင်းတူၼ်ႈတီးသေ ပိုတ်ႇၽုၺ်ႇတၢင်ႇပၢႆႉပုတ်ႉထၵေႃႉလိၵ်ႈ တီႈၼႂ်းႁေႃၸဝ်ႈၾႃႉဝဵင်းသီႇပေႃႉၼႆယဝ်ႉ။ ၶၢဝ်းယၢမ်းၵၢင်ၼႂ် 7 မူင်းၼၼ်ႉ ၸိူဝ်းပဵၼ်ၸဝ်ႈသြႃႇလူင် ၸဝ်ႈသြႃႇသုၶမ်း၊ ၸဝ်ႈသြႃႇတေႇဝိၼ်ႇတ ၵျွင်းလူင်ၵၢင်ႉမေႃႇသီႇပေႃႉ၊ ၸဝ်ႈသြႃႇလူင်ၺႃႇၼေႃးၽႃႇသ ၵျွင်းၵၢင်ၼမ်ႉလၼ်ႈ လႄႈ ၽူႈယႂ်ႇၵူၼ်းလူင် ၽၢႆႇၽွင်းငမ်း ၽၢႆႇလုမ်းၸၢႆး ၵူႈႁွင်ႈၵၢၼ် ႁူမ်ႈၵၼ်သေ ဢွၼ်ႁူဝ် ၸဝ်ႈသင်ႇၶႃႇ လႄႈ တၵႃႇ ပိုတ်ႇၽုၺ်ႇၸၼ်ႉၸွမ် ၵေႃႉလိၵ်ႈပုတ်ႉထၵႂႃႇၼႆယဝ်ႉ။ ႁေႃၸဝ်ႈၾႃႉသီႇပေႃႉၼၼ်ႉ ယူႇတီႈလုၵ်ႈလၢၼ်ၸိူဝ်ႉသၢႆၸဝ်ႈၾႃႉသီႇပေႃႉ လႆႈလူႇတၢၼ်းဝႆႉတီႈမုၵ်ႉၸုမ်းသင်ႇၶၸဝ်ႈယဝ်ႉလႄႈ တႃႇတေလႆႈပဵၼ်ၵၢၼ်ပႂ်ႉပႃး သိမ်းပႅင်း ႁႂ်ႈပဵၼ်ၽွၼ်းလီ တႃႇပိုၼ်ၽႄႈသႃႇသၼႃႇၼႆသေ ၸဝ်ႈၶူးလူင်ၶဝ် ၸင်ႇၶႆႈၸႂ် တႃႇတေပိုတ်ႇၽုၺ်ႇၸၼ်ႉၸွမ် ၵေႃႉလိၵ်ႈပုတ်ႉထၼႆယဝ်ႉ။ ႁူမ်ႈဝႃႈ တေပိုတ်ႇၸၼ်ႉၸွမ်တီႈၼၼ်ႈသေတႃႉ တိုၵ်းသွၼ်လိၵ်ႈတႄႉ တေၵေႃႇသၢင်ႈႁင်းၶေႃ ဢၼ်ပဵၼ်ႁေႃၸဝ်ႈၾႃႉ လႄႈ ႁွင်ႈလီပိုၼ်းလႄႈ တေဝႆႉမိူၼ်ၵဝ်ႇ၊ တေပႂ်ႉလုမ်းလႃးႁွႆးမိုဝ်းပၢၼ်ၵဝ်ႇ၊ ပီႈၼွင်ႉၶႅၵ်ႇမႃးလႄႇလၢဝ်းလဵပ်ႈႁဵၼ်းလႆႈမိူၼ်ၵဝ်ႇ ဝႃႈၼႆ။ ပၢင်သွၼ်တေတႄႇဝၢႆးသေ လုၵ်ႈႁဵၼ်းပုတ်ႉထၸၼ်ႉသုင် ပီ 2 လႄႈ ပီ 3 ၼႆႉ သုတ်းယဝ်ႉ ဢွင်ႇယဝ်ႉ ၸင်ႇၵွႆႈသိုပ်ႇၶိုၼ်ႈႁဵၼ်းတီႈ ၵေႃႉလိၵ်ႈပုတ်ႉထသီႇပေႃႉ။ ၸူဝ်ႈၽွင်းၼႆႉ တိုၵ်ႉပဵၼ်ၵၢၼ်ႁၢင်ႈႁႅၼ်းၼႆယဝ်ႉ။ ႁေႃၸဝ်ႈၾႃႉလူင်ဝဵင်းသီႇပေႃႉ ၸဝ်ႈၵျႃႇမိူင်း ၵေႃႇသၢင်ႈမႃးမိူဝ်ႈပီ 1924 ၼီႈ ပဵၼ်ၽၢင်ႁၢင်ႈမိူင်းဝၼ်းတူၵ်း ဝၢႆးသေ ၸဝ်ႈၾႃႉၸဝ်ႈၵျႃႇသႅင် ၺႃးသိုၵ်းမၢၼ်ႈတီႉယွပ်း ဢမ်ႇႁူႉပဵၼ်တၢႆပဵၼ်လိပ်းလႄႈ မႁႃႇတေႇဝီႇ ၸဝ်ႈသုၸၼ်ႇတီႇ ဢွၼ်လုၵ်ႈလၢင်းပၢႆႈဢွၵ်ႇၼွၵ်ႈမိူင်းၼၼ်ႉ ၸဝ်ႈဢူးၵျႃႇ ဢၼ်ပဵၼ်လၢၼ်ၸဝ်ႈၾႃႉ လႆႈသိုပ်ႇပႂ်ႉပႃးလုမ်းလႃးမႃး ပီယၢဝ်းၶၢဝ်းႁိုင်။ ၼႂ်းႁၢင်ႈႁေႃ မီးဝႆႉၶူဝ်းၵဝ်ႇပၢၼ်မွၼ်ႇ ၶႅပ်းႁၢင်ႈ ပပ်ႉလိၵ်ႈၽိုၼ်လၢႆးလႄႈ လၢၼ်ၸဝ်ႈၾႃႉၶဝ် သပ်းလႅင်းၼႄပႃးလႄႈ ပဵၼ်တီႈၶႅၵ်ႇၼွၵ်ႈမိူင်း ၼႂ်းမိူင်းၵႆႉမႃးဢႅဝ်ႇလႄႇ လဵပ်ႈႁဵၼ်းယူႇယဝ်ႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈ ၶၢဝ်းတၢင်း 5 ပီပၢႆ ၼႂ်းၵႄႈပၢင်တိုၵ်း ၵူၼ်းမိူင်းလူႉတၢႆၸွမ်းသႅၼ်ပၢႆၼႆ ၸွမ်းၵၼ်ၶႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈ မိူင်းႁူမ်ႈတုမ် ၼႂ်းပီ 2021 ၼၼ်ႉမႃး ယွၼ်ႉပၼ်ႁႃပတိၶၢတ်ႈ ၼႂ်းၵႄႈၸုမ်းယိပ်းၵွင်ႈၵၢင်ႇ ဢၼ်တိုၵ်းယိုဝ်းၵၼ် ၶိူဝ်းၶိူဝ်းယႂ်းယႂ်းသေ ၵူၼ်းမိူင်းလူႉတၢႆၸွမ်းသႅၼ်ပၢႆၼႆ ၸုမ်းပၵ်းတႃပတ်းတူၺ်းငဝ်းလၢႆးပတိၶၢတ်ႈ ၸုမ်းယိပ်းၵွင်ႈၵၢင်ႇ ပိုၼ်ၽၢဝ်ႇၼႂ်းဝၼ်းထီႉ 1၊ 7 လိူၼ် 2026 မိူဝ်ႈဝႃးၼႆႉၼင်ႇၼႆ။ ၸွမ်းၼင်ႇၶေႃႈမုၼ်းလိုၼ်းသုတ်း ပိုၼ်ၽၢဝ်ႇဝႆႉၼၼ်ႉ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း တႄႇလိူၼ်ထူၼ်ႈ 2၊ 2021 ၼၼ်ႉမႃး ယွၼ်ႉၽေးပၢင်တိုၵ်း ၽေးတပ်ႉလူမ်းလႄႈ ၽေးႁၢႆႉၸႃႉပတိၶၢတ်ႈလၢႆလၢႆဢၼ်သေ ၵူၼ်းမိူင်းလူႉတၢႆၸွမ်း 100,014 ၵေႃႉၼႆယဝ်ႉ။ ၶေႃႈမုၼ်းလွင်ႈၵူၼ်းလူႉတၢႆ ၼႂ်းပၢင်တိုၵ်း တီႈမိူင်းႁူမ်ႈတုမ်ၼႆႉ ဢမ်ႇမီးပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆသေတႃႉၵေႃႈ ၽူႈၶူၼ်ႉၶႂႃႉၶဝ်တႄႉ လၢတ်ႈဝႃႈ မိူင်းမၢၼ်ႈပဵၼ်မိူင်းဢၼ်မီးၵူၼ်းမိူင်းလူႉတၢႆၸွမ်းပၢင်တိုၵ်း ၼႂ်းမိူင်းပတိၶၢတ်ႈ ၵၢၼ်ၸုမ်းယိပ်းၵွင်ႈၵၢင်ႇ ၼမ်လိူဝ်ပိူၼ်ႈသုတ်း ၼႂ်းၵုၼ်ဢေးသျႃး။ ၼႂ်းလိူၼ်ထူၼ်ႈ 2၊ 2021 ပူၼ်ႉမႃးၼၼ်ႉ ဝၢႆးသိုၵ်းမၢၼ်ႈ ႁိမ်ၸိင်းဢဝ်ဢမ်းၼၢတ်ႈၸိုင်ႈမိူင်း တီႈလူင်ပွင်ၸိုင်ႈၵူၼ်းမိူင်း လိူၵ်ႈတင်ႈသေ တီႉယွပ်းဢဝ်ၼၢႆးဢွင်ႇသၢၼ်းသူႉၵျီႇ ယဵတ်ႈၶွၵ်ႈယဝ်ႉၼၼ်ႉ ဢဝ်ဢဵၼ်ႁႅင်းတင်းၼမ်တင်းလၢႆ ႁဵတ်းႁၢႆႉၵူၼ်းၸိူဝ်းၼႄၵၢင်ၸႂ် တႃႇသုၼ်ႇလႆႈသုၼ်ႇၽဵင်ႇပဵင်းၼႆသေ ဝၢႆးၼၼ်ႉ ၵူၼ်းၸိူဝ်းၼႄၵၢင်ၸႂ် ဢမ်ႇႁၼ်လႄႇသိုၵ်းမၢၼ်ႈၵမ်ႈၽွင်ႈၵေႃႈ ဢွၼ်ၵၼ်ဢွၵ်ႇယၢၼ်ဝဵင်းသေယဝ်ႉ ၶွတ်ႇၽွတ်ႈၶိုၼ်း ပဵၼ်ၸုမ်းၵႅတ်ႇၶႄၵူၼ်းမိူင်း PDF ႁူမ်ႈပွင်ၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေ တိုၵ်းတေႃးသိုၵ်းမၢၼ်ႈမႃးယူႇ။ ပႃႇတဵင်းဢေးၼု ၵူၼ်းမိူင်းရၶႅင်ႇ ဢၼ်လႆႈလူႉသုမ်းၽူဝ် ယွၼ်ႉႁိူဝ်းမိၼ်သိုၵ်းမၢၼ်ႈၼၼ်ႉတႄႉၵေႃႈ လၢတ်ႈဝႃႈ လွင်ႈၸဵပ်းသႅပ်ႇဢၼ်ၼႆႉ ဢမ်ႇမီးတီႈသုတ်းၶႃႈ။ ၸႂ်လမ်ၸဵပ်းၸႂ်ၵူၺ်းၶႃႈဢေႃႈ။ ဢမ်ႇႁူႉဝႃႈ တေလႆႈၸႂ်လမ်ၸဵပ်းၸႂ်တေႃႇၽႂ်။ ႁပ်ႉၶၢမ်ႇဝႃႈ ပဵၼ်ၵၢမ်ႇၸမႃႇၼႆၵူၺ်းၶႃႈယဝ်ႉ ၼႆယဝ်ႉ။ ၽူႈၸၢႆးၵူၼ်းပိုၼ်ႉတီႈ တိူင်းမၵူၺ်း ဢၼ်လႆႈလူႉသုမ်းလုၵ်ႈၸၢႆး ယွၼ်ႉပၢင်တိုၵ်းၵေႃႉၼိုင်ႈၵေႃႈ လၢတ်ႈဝႃႈ သင်ဢမ်ႇယိုတ်းဢႃႇၼႃႇတႄႉ လုၵ်ႈဢွၼ်ႇႁဝ်း တေလႆႈၶိုၼ်ႈႁူင်းႁဵၼ်းဢေႃႈ။ လုၵ်ႈၸၢႆးႁဝ်းၶႃႈ ဢွၵ်ႇႁိူၼ်းၵႂႃႇ ၶဝ်ႈႁူမ်ႈၸွမ်းၼႂ်းၸုမ်းလုၵ်ႉၽိုၼ်ႉသေ လူႉၵႂႃႇၼႂ်းၼႃႈသိုၵ်း။ ယွၼ်ႉမၢၵ်ႇၵွင်ႈဢွၼ်ႇ မၢၵ်ႇၵွင်ႈလူင် တူၵ်းၼမ်လႄႈ သမ်ႉပေႃးဢမ်ႇၸၢင်ႈၽဝ်ပၼ်ၶၢပ်ႈတူဝ် ၼင်ႇၾိင်ႈထုင်းမီးၶႃႈၼႆယဝ်ႉ။ ၸွမ်းၼင်ႇၶေႃႈမုၼ်းၸုမ်းၸၢတ်ႈၸိုင်ႈလုမ်ႈၾႃႉလၢတ်ႈတႄႉ ၵူၼ်းမိူင်းမၢၼ်ႈပၢႆႈမိူင်း မီးၵႂႃႇ 3.7 သႅၼ်ပၢႆလႄႈ ၼႂ်းၵူၼ်းႁႃႈၵေႃႉ တၢႆၼိုင်ႈၵေႃႉၼႆႉ လႆႈႁူပ်ႉၽေးဢိုပ်းယၢၵ်ႈဝႆႉ။ ၼင်ႇၸုမ်း ACLED ပိုၼ်ၽၢဝ်ႇၼၼ်ႉ ၼႂ်းမိူင်းမၢၼ်ႈၼႆႉ မီးၸုမ်းယိပ်းၵွင်ႈၵၢင်ႇ 1200 ၸုမ်းပၢႆ တူင်ႉၼိုင်ယူႇၸွမ်းသေ မိူင်းမၢၼ်ႈပဵၼ်မိူင်းဢၼ်မီးပတိၶၢတ်ႈ ၵႄႈၸုမ်းယိပ်းၵွင်ႈၵၢင်ႇ လၢႆလၢႆၶိူဝ်း ၼမ်လိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ။ ႁူဝ်ပဝ်ႈၸုမ်း ACLED လၢတ်ႈထႅင်ႈဝႃႈ ပၢင်တိုၵ်းၼႆႉ ၽဵတ်ႇၸွတ်ႇတူဝ်ႈၼႂ်းမိူင်း ႁူမ်ႈတုမ်ယဝ်ႉသေ ပဵၼ်ငဝ်းလၢႆးဢၼ်ပဵၼ်ၽေးၶဵၼ်ယႂ်ႇတႃႇၵူၼ်းမိူင်းတႄႉတႄႉ။ ဝၢႆးလင်ပီ 2023 ၼႆႉ သိုၵ်းၸၢဝ်းၶိူဝ်းၵမ်ႈၽွင်ႈလႄႈ သိုၵ်းလုၵ်ႉၽိုၼ်ႉ ႁူမ်ႈၵၼ်သေ တေႃႇသူႈတိုၵ်းတေႃးသိုၵ်းမၢၼ်ႈ မီးလွင်ႈဢွင်ႇမၢၼ်ယူႇသေတႃႉ ၵူၺ်းၼႃႇ ဝၢႆးလင်မႃး သိုၵ်းၸၢဝ်းၶိူဝ်းၵမ်ႈၽွင်ႈ ဢဝ်လွင်ႈၵမ်ႉလႅၼ်တီႈၶႄႇသေ ၵိုတ်းတိုၵ်းတင်းသိုၵ်းမၢၼ်ႈယဝ်ႉ။ ယၢမ်းၼႆႉ ၽၢႆႇသိုၵ်းမၢၼ်ႈ ၶိုၼ်းဢွင်ႇပေႉ သိမ်းလႆႈၼႃႈတီႈမႃးၶိုၼ်းတင်းၼမ်။ လိူဝ်သေၼၼ်ႉ ၼႂ်းပီ 2024 သိုၵ်းမၢၼ်ႈၶိုၼ်းဢွၵ်ႇပိူင်ၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်းထႅင်ႈသေ ယိူင်းဢၢၼ်းၵဵပ်းဢဝ်ၵူၼ်းမိူင်း တႃႇႁူဝ်ၵူၼ်း 50,000 ႁၢပ်ႇထၢမ်းၵၢၼ်သိုၵ်းမႃး။ သိုၵ်းမၢၼ်ႈၵဝ်ႇၵေႃႉၼိုင်ႈ ဢၼ်ပၢႆႈသိုၵ်းၼၼ်ႉ လၢတ်ႈဝႃႈ သိုၵ်းမႂ်ႇၵေႃႈ ဢမ်ႇၸၢင်ႈႁဵတ်းႁိုဝ် မိူၼ်ၶဝ်သူင်ႇတၢႆၼႃႈသိုၵ်းၵူၺ်း။ ပေႃးဢမ်ႇတၢႆတီႈၼိုင်ႈၵေႃႈ ၶိုၼ်းသူင်ႇထႅင်ႈတီႈၼိုင်ႈယဝ်ႉ လၢတ်ႈၼင်ႇၼႆ။ ယွၼ်ႉၽေးသိုၵ်းၼႂ်းမိူင်းသေ ၵူၼ်းပၢႆႈၽေးသိုၵ်းမိူင်းမၢၼ်ႈ ပၢႆႈထိုင်မိူင်းပင်းၵလႃးတဵတ်ႈ မိူင်းထႆးတင်းၼမ်သေ ၸွမ်းလႅၼ်လိၼ်ၸပ်းမိူင်းမၢၼ်ႈၼႆႉ ၸုမ်းလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊလႄႈ ၵၢၼ်ႁဵတ်းဢွၵ်ႇယႃႈမဝ်းၵမ်ၵေႃႈ ၸွတ်ႇၽႄတင်းၼမ်ဝႆႉယူႇ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇၼွၵ်ႈမိူင်း တႅမ်ႈတၢင်ႇဝႆႉဝႃႈ မိူင်းၶႄႇၽိုၵ်းၽွၼ်ႉၵၢၼ်သိုၵ်းပၼ်မိူင်းရတ်ႉသျႃးၼႆ ၸွမ်းၵၼ်ၶႃႈ။ သိုဝ်ႇၶၢဝ်ႇရၢႆႇတိူဝ်ႇ ဢွၵ်ႇဝႆႉဝႃႈ မိူဝ်ႈပီၵၢႆၼၼ်ႉ ၶႄႇလႆႈၽိုၵ်းၽွၼ်ႉပၼ် ၵူၼ်းသိုၵ်းရတ်ႉသျႃးၶဝ်ၼႆယဝ်ႉ။ ၶေႃႈၸီႉသင်ႇဢၼ်ၼႆႉ ၽွင်းလူင်ၽၢႆႇၵႅတ်ႇၶႄရတ်ႉသျႃး ဢႅၼ်ႇတရီႇ ပီႇရူဝ်ႇသွပ်ႉ လႆႈမၵ်းမၼ်ႈဝႆႉ မိူဝ်ႈလိူၼ်ဢေႃးၵတ်ႉ 25 ဝၼ်းၼၼ်ႉၼႆ လႆႈႁၼ်ၽိုၼ်လိၵ်ႈလပ်ႉ ဢၼ်ႁူဝ်ႈဢွၵ်ႇမႃးၼၼ်ႉ ၼင်ႇၼႆၼႆၶႃႈဢေႃႈ။ ပၢင်ၽိုၵ်းၽွၼ်ႉၼႆႉ ၸတ်းႁဵတ်းတီႈဝဵင်းပေႇၵျိၼ်းလႄႈ ဝဵင်းၼၢၼ်ႇၵိၼ်းသေ လႆႈမွၵ်ႇလၢတ်ႈဝႃႈ ပဵၼ်ပၢင်သွၼ်တႃႇၶႅတ်ႇၶႄၸႂ်ႉတိုဝ်းၶိူင်ႈၵွင်ႈၵၢင်ႇ ဢၼ်မီးႁႅင်းထၢတ်ႈ ၵူၼ်းသိုၵ်းရတ်ႉသျႃး ၶဝ်ႈႁူမ်ႈ 200 ပၢႆသေ မိူဝ်ႈလဵဝ်ၼႆႉ ၵမ်ႈၽွင်ႈ တိုၵ်ႉႁၢပ်ႇထၢမ်းၵၢၼ်သိုၵ်းဝႆႉတီႈမိူင်းယူႇၶရဵၼ်းယူႇၼႆယဝ်ႉ။ ၽၢႆႇရတ်ႉသျႃး ပဵၼ်ၵႅမ်ၸွမ်ႁၢၼ်သိုၵ်း ၸဝ်ႈႁၢၼ် ရူဝ်ႇသတမ်ႇ မူဝ်ႇရႃႇတူဝ်ႇ လႄႈ ၸဝ်ႈသိုၵ်းလူင် ဝီႇတႃႇလီႇ ၵျႃႇရႃႇသီႇမွပ်ႉ ဢွၼ်ႁူဝ်သေ ၽၢႆႇၶႄႇသမ်ႉ ၸွမ်သိုၵ်းလူင် လီႇၸိၼ်းသူၼ် ဢွၼ်ႁူဝ်။ ၽူႈမီးပုၼ်ႈၽွၼ်းမိူင်းယူးရူပ်ႉ သွင်ၵေႃႉလၢတ်ႈဝႃႈ မိူဝ်ႈလိူၼ်ၸုၼ်ႇ 2 ဝၼ်းၼၼ်ႉ ၸဝ်ႈႁၢၼ်ရတ်ႉသျႃးလႄႈ ၸဝ်ႈႁၢၼ်ၶႄႇၶဝ် လႆႈလူင်းလၢႆးမိုဝ်းဝႆႉၼႆယဝ်ႉ။ ၶႄႇတႄႉ ပေႉပၢၵ်ႈပႅတ်ႈဝႃႈ ၶေႃႈၼႄးၵၢဝ်ႇႁႃၼၼ်ႉ လၢတ်ႈဝႃႈ ဢမ်ႇမီးပိုၼ်ႉထၢၼ်လႄႈ တိုၵ်ႉပဵၼ်မိူင်းဢၼ်ယူႇၵၢင်ၼႂ်းပၢင်တိုၵ်း မိူင်းယူႇၶရဵၼ်းလႄႈ မိူင်းရတ်ႉသျႃးယူႇ။ ႁူဝ်ပဝ်ႈၶေႃႇမတီႇသၽႃးရတ်ႉသျႃး လၢတ်ႈတီႈ RTVI ဝႃႈ မၼ်းပဵၼ်လွင်ႈဢမ်ႇမီးတီႈပွင်ႇသင် တႃႇတေလဵပ်ႈႁဵၼ်းတီႈၶႄႇၼႆယဝ်ႉ။ ၽွင်းၼၼ်ႉ ၸင်ႇမီးလွင်ႈၼႄးဝႃႈ မိူင်းဝၼ်းတူၵ်းၶဝ် ပိုၼ်ၽႄႈၶေႃႈမုၼ်းဢၼ်ဢမ်ႇမႅၼ်ႈၼႆယဝ်ႉ။ ၽူႈၵွၼ်းၵၢၼ်ၼွၵ်ႈမိူင်း EU လၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 15 လိူၼ်ၸုၼ်ႇၼၼ်ႉ လႆႈမၵ်းမၼ်ႈလူၺ်ႈလွၵ်းလၢႆးတၢင်းၶဝ်သေ ၽွၼ်းယွၼ်ႈမၼ်းတႄႉ တိုၵ်ႉထတ်းသၢင်ယူႇ။ ယၢမ်းလဵဝ် ၸုမ်း EU ၶဝ် လႆႈတမ်းဝၢင်းၶေႃႈဢၼ်တေပၼ်တၢမ်ႇၼိူဝ်ၶွမ်ႇပၼီႇၶႄႇ ဢၼ်ၵမ်ႉထႅမ်ၵၢၼ်သိုၵ်းရတ်ႉသျႃးၼၼ်ႉသေ ဢုပ်ႇၵၼ်တႃႇတေႁဵတ်းသၢင်ႈထႅင်ႈ လွင်ႈလပ်ႉၽၢႆႇလင်ၼၼ်ႉထႅင်ႈ။ ၽိုၼ်တၢင်ႇၶၢဝ်ႇၽၢႆႇၼႂ်းမိူင်းရတ်ႉသျႃး ယွင်ႈယေႃးၶိူင်ႈၵွင်ႈၵၢင်ႇလႄႈ ၶေႃႈသင်ႇသွၼ်ၶႄႇသေတႃႉ မိူၼ်ၼင်ႇမၢႆတွင်းဝႆႉပႃးဝႃႈ မိူင်းၶႄႇဢမ်ႇမီးတူဝ်ထူပ်းၵၢၼ်သိုၵ်းပႃး ဝႃႈၼႆၶႃႈဢေႃႈ။ မိူင်းမႁႃႇဢမ်းၼၢတ်ႈသွင်မိူင်း ယိပ်းမိုဝ်းၵၼ်သွၼ်ပၼ်ၵၢၼ်သိုၵ်းၵၼ် ၵူၺ်းၵႃႈဝႃႈ တင်းသွင်မိူင်းတႄႉၵေႃႈ ဢမ်ႇယွမ်းႁပ်ႉဝႆႉၼႆၶႃႈ။